မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း တေမီးယူႇ သၢမ်သီႇတွၼ်ႈၶႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ၵႃးၽႃႇတူၼ်ႈမႆႉ မီးၵူၼ်းလူႉသဵင်ႈသၢႆၸႂ်သွင်ၵေႃႉ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2025 ၼႆႉ လႆႈပဵၼ်ၽေးၵိုင်ႉၵၢင်ႉ ၵႃးသီၽၵ်းတူၶႃႈ ၽႃႇသႂ်ႇတူၼ်ႈမႆႉ လွင်ႈတၢင်းႁၢဝ်ႈႁႅင်းမၼ်းၵေႃႈ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်ၵႂႃႇတီႈဝၢၼ်ႈၶဝ်ၼၢင်းလွမ် ဢိူင်ႇထွင်မူင်းၶူၼ်း ၸႄႈဝဵင်းပၢင်သၽၢၼ်း မီးၵူၼ်းလူႉသဵင်ႈသၢႆၸႂ်ၵႂႃႇသွင်ၵေႃႉ ၽူႈၸၢႆးၼိုင်ႈၵေႃႉ ၽူႈယိင်းၼိုင်ႈၵေႃႉ ပဵၼ်ၽူဝ်မေးၵၼ်ၼႆၶႃႈ။ လူႉသဵင်ႈၼႂ်းၵႃးၼၼ်ႉၵမ်းလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ မိူဝ်ႈလဵဝ်ပဵၼ်ၶၢဝ်းႁိုဝ်ၶၢဝ်းၾူၼ်ၶႃႈၼေႃႈ ၽႂ်လႆႈတီႈႁေႃႈလူတ်ႉႁေႃႈၵႃး ၵႂႃႇမႃး ၵႂႃႇတႂ်ႈၵႂႃႇၼိူဝ်ဝႃႈၼႆၵေႃႈ ႁႂ်ႈတိူဝ်ႉလႄႈသတိသေၵမ်းၼႆၶႃႈၼႃ။ ၶေႃႈထီႉၼိုင်ႈၼႆႉ လူဝ်ႇလႆႈထတ်းတူၺ်းလူတ်ႉၵႃးတူဝ်ၸဝ်ႈၵဝ်ႇယူႇတႃႇသေႇဝႃႈ ၶိူင်ႈၸၢၵ်ႈမၼ်း ပရဵၵ်ႉမၼ်း ပလိၵ်ႈမၼ်းလႄႈ ၸိူင်ႉၼႆၼႆႉ ၸွင်ႇမၼ်းလီ ၸွင်ႇမၼ်းၶႅမ်ႉလႅပ်ႈ ၸွင်ႇမၼ်းၽွမ်ႉတူဝ်ႈတၼ်းတီႈတေႁဵတ်းၵၢၼ်ႁဵတ်းငၢၼ်းႁိုဝ်ၼႆၶႃႈၼေႃႈ။ ၵူၼ်းႁေႃႈၵေႃႈမိူၼ်ၵၼ်ၶႃႈၼႃ ဝႃႈၸွင်ႇငဝ်လပ်းငဝ်ၼွၼ်းႁႃႉ ဢမ်ႇၼၼ်ၵေႃႈ ၸွင်ႇမဝ်းၸွင်ႇႁၢင်ႈႁႃႉၼႆၵေႃႈ ႁႂ်ႈလႆႈၾၢင်ႉတူၺ်း လွင်ႈပၢႆးယူႇလီၵူၼ်းႁေႃႈမၼ်းပႃး။ ၶၢဝ်းႁိုဝ်ၶၢဝ်းၾူၼ်ၼႆႉ ယိင်ႈၶႂ်ႈလူဝ်ႇလႆႈတိူဝ်းသတိ ဝႃႈၸိူင်ႉၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၸူဝ်းသူဝ်ႇဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ဢၼ်ၼႆႉပဵၼ်ၶၢဝ်ႇလၢၵ်ႇလၢႆး ၵူၺ်းၵႃႈပဵၼ်လွင်ႈတႄႉၸိူင်ႉၼႆၶႃႈၼႃ။ မီးၼၢင်းယိင်းသၢဝ်ၵေႃႉၼိုင်ႈၶႃႈ ၸီႉသင်ႇႁႂ်ႈၵူၼ်းတီႈႁိူၼ်းၼႆႉ ဢဝ်ႁိူၼ်းၵႂႃႇၶၢႆ ပိူဝ်ႈတႃႇတေဢဝ်ငိုၼ်းမႃးသေၵေႃႈ ၵႂႃႇဢႅဝ်ႇၸွမ်းဢူၺ်းၵေႃႉၼႆၶႃႈဢေႃႈ။ ပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼႃ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းၵေႃႉၼိုင်ႈၼေႃႈ ပဵၼ်လုၵ်ႈႁဵၼ်းၼႆၶႃႈဢေႃႈ။ ၼႃႈႁေႃတေႃႇႁိူၼ်းၶဝ်ၼၼ်ႉၵေႃႈ ဢမ်ႇပေႃးမီးဢီႈသင်ၼၼ်ႉၼႃႇၼႃ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ ၶတ်းၸႂ်ႁဵတ်းၵၢၼ်ႁႃငိုၼ်း ၵဵပ်းငိုၼ်း ပိူဝ်ႈတႃႇတေလႆႈငိုၼ်းမႃးလဵင်ႉလူၵၼ် ၼႂ်းၼႃႈႁေႃတေႃႇႁိူၼ်းႁေ သူင်ႇမၼ်းၼၢင်းၵႂႃႇၶိုၼ်ႈႁဵၼ်း။ ယိူင်းဢၢၼ်းတႄႉၵေႃႈ ႁႂ်ႈမၼ်းၼၢင်းႁဵၼ်းယဝ်ႉ ၵျွင်းသုင်သုင် ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉသမ်ႉၼႆ ၶႂ်ႈၵႂႃႇလႄႇၵႂႃႇဢႅဝ်ႇၸွမ်းဢူၺ်းၵေႃႉ ဢၼ်တီႈၶဝ်ႁဵၼ်းၸွမ်းၵၼ်ႁႄႉၼႆၼႃႇ။ ႁေလႄႈသမ်ႉဢမ်ႇမီးငိုၼ်းၶႃႈၼေႃႈ။ မၼ်းၼၢင်းၵေႃႈလၢတ်ႈဝႃႈ ပေႃးဝႃႈဢမ်ႇမီးငိုၼ်းၵေႃႈ ဢဝ်ႁိူၼ်းၼႆႉၵႂႃႇၶၢႆလႄႈ ပေႃးဝႃႈမၼ်းဢမ်ႇလႆႈၵႂႃႇၸွမ်းဢူၺ်းၵေႃႉၼႆတႄႉၵေႃႈ မၼ်းတေလီဢၢႆလႄႈ ၼႃႈလဵၵ်ႉတႃၼွႆႉ ၼႂ်းၵႄႈၵၢင်ဢူၺ်းၵေႃႉဢူၺ်းသေ တႄႉတႄႉယဝ်ႉၼႆ မၼ်းၼၢင်းၵေႃႈဝႃႈၸိူင်ႉၼႆႁႄႉၼႆၶႃႈဢေႃႈ။ တႄႉတႄႉမၼ်းယဝ်ႉ ႁိူၼ်းၶဝ်ၼၼ်ႉၵေႃႈ သမ်ႉပေႃးၵႂႃႇပွင်ႇဝႆႉယဝ်ႉၼၼ်ႉၼႃႇ ပိူဝ်ႈတႃႇတေဢဝ်ငိုၼ်းမႃးႁေ ၵႂႃႇၸၢႆႇၵႃႈႁူင်းႁဵၼ်းပၼ်မၼ်းၼၢင်း ႁႂ်ႈမၼ်းၼၢင်းလႆႈႁဵၼ်းၼၼ်ႉႁႄႉၼႆ။ ၵူၺ်းၵႃႈဝႃႈ မၼ်းၼၢင်းၵေႃႈဢမ်ႇလႆႈသူၼ်ၸႂ်ဢီႈသင်ၶႃႈ။ မၼ်းၼၢင်းၵူၺ်းႁူႉဝႃႈ ၶႂ်ႈၵႂႃႇလႄႇၵႂႃႇဢႅဝ်ႇ ႁဵတ်းၼၼ်ၵူၺ်းၼႆၶႃႈ။ တီႈၼႂ်းၼႃႈႁေႃတေႃႇႁိူၼ်းၶဝ်ၼၼ်ႉၶႃႈၼေႃႈ ပေႃႈၵေႃႈႁဵတ်းၵၢၼ် မႄႈၵေႃႈလႆႈႁဵတ်းၵၢၼ် ႁဵတ်းလွင်ႈမူတ်းသႂ်ၶႃႈၼေႃႈ။ ၵေႃႉပဵၼ်ပီႈဢၢႆႈၵေႃႈ ႁဵတ်းၵၢၼ်ႁပ်ႉၸၢင်ႈဝႃႈသင်ဝႃႈၸိူဝ်းၼႆႉၼႃႇ ပိူဝ်ႈတႃႇတေႁႃငိုၼ်းမႃးၸႂ်ႉမႃးၸၢႆႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၵေႃႈတိုၼ်းဝႃႈ ဢမ်ႇဝူၼ်ႉထိုင်ၵူၼ်းတီႈႁိူၼ်းၼၼ်ႉၼႃႇၼေႃႈ ၵေႃႈဝႃႈ ၶႂ်ႈလႆႈငိုၼ်းပိူဝ်ႈတႃႇတေၵႂႃႇလႄႇၵႂႃႇဢႅဝ်ႇႁႄႉၼႆ။ ႁႄႉလႄႈ မၼ်းၵေႃႈလၢတ်ႈဝႃႈ ငိုၼ်းၸိူဝ်းၼႆႉတႄႉ တေသၢႆႈတႅၼ်းပၼ်ၶိုၼ်းယူႇ ၵူၺ်းၵႃႈတေပၼ်ၶိုၼ်းမိူဝ်ႈလႂ်တႄႉၵေႃႈ ဢမ်ႇႁူႉ မိူဝ်ႈမၼ်းလႆႈႁဵတ်းၵၢၼ်ႁႄႉၵေႃႈ မီးငိုၼ်းဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃႇ။ လိူဝ်သေၼၼ်ႉ ၼႂ်းၶၢဝ်ႇယင်းတႅမ်ႈပႃးၶႃႈၼေႃႈဝႃႈ ၽဝၸၢတ်ႈပၢၼ် လႄႈ ၵုသူဝ်ႇၵၢမ်ႇၵူၼ်းႁဝ်းၼၼ်ႉ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၼႆႉ ပေႃးဝႃႈႁၼ်ပိူၼ်ႈလႆႈၵႂႃႇလႆႈပႆလႆႈႁၢင်ႈၼႆၸိုင် ၶဝ်ၼႆႉၵေႃႈ ႁၼ်ယဝ်ႉတေမီးႁႅင်းၸႂ် ယဝ်ႉၵေႃႈ ၼင်ႇႁိုဝ်ၶဝ်တေၸၢင်ႈပွင်ပဵၼ်လႆႈၸွမ်းၼၼ်ႉၼႆ ၶဝ်တေတိူဝ်းၶတ်းၸႂ် တိူဝ်းၵႆႉႁဵတ်းၵၢၼ် ယဝ်ႉၵေႃႈ ႁဵတ်းသၢင်ႈဢဝ်လူၺ်ႈႁင်းတူဝ်ၸဝ်ႈၵဝ်ႇႁႄႉၼႆၼႃႇ။ ၵူၺ်းၵႃႈဝႃႈ ၼွင်ႉဢွၼ်ႇၵေႃႉၼႆႉသမ်ႉ ဢၼ်ၵႂႃႇပၼ်တၢင်းမႆႈတီႈႁိူၼ်းၶႃႈၼေႃႈ။ လၢႆလၢႆၵေႃႉၵေႃႈဝႃႈ ပေႃးဝႃႈဢဝ်ႁိူၼ်းၵႂႃႇၶၢႆႁေ ပေႃးဝႃႈမၼ်းၼၢင်းၵႂႃႇဢႅဝ်ႇပွၵ်ႈမႃး သမ်ႉတေမႃးယူႇတီႈလႂ် ၵူၼ်းတီႈႁိူၼ်းသမ်ႉတေယူႇတီႈလႂ်လႄႈ ၸိူဝ်းၼႆႉႁဵတ်းၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉႁဝ်းမႃးထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းလီမီးမင်ႇၵလႃႇၶႃႈၼႃႇ ပီႈၼွင်ႉၶႃႈ။ ဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼႆႉ ပဵၼ်ဝၼ်းယွၼ်းသူးသူးတွင်း ယွၼ်းငိုၼ်းလႄႈ ယွၼ်းၸူၵ်ႈယွၼ်းလၢပ်ႈတီႈလုၵ်ႈလၢၼ်ၼႆၶႃႈဝႃႈၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ယူႇဝႆႉယူႇတီႈလႂ်တၢင်းလႂ်ၶႃႈၼေႃႈ ပေႃးဝႃႈမီးၾႃႉၾူၼ်ၼႆ ၵၢင်ၶိုၼ်းမႃးလိူၼ်ဢွၵ်ႇၼႆၵေႃႈ ယုၵ်ႉမိုဝ်းဝႆႈသေ ယွၼ်းသူးသူးတွင်းၵေႃႈလႆႈၼႆၶႃႈၼႃႇ။ ၼင်ႇႁိုဝ်တေလႆႈႁပ်ႉႁူႉၵၼ်ၼၼ်ႉၵေႃႈ ပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ လွင်ႈတူင်ႉၼိုင်ၸိူင်ႉၼႆ မၼ်းၵေႃႈပဵၼ်တၢင်းၵျေႃႇမူၼ်ႈသိူဝ်းၸႂ်ယူႇဢၼ်ၼိုင်ႈမိူၼ်ၵၼ်ၶႃႈၼႃႇ။ ပေႃးဝႃႈႁဝ်းၶႃႈယူႇတီႈႁေႃတီႈႁိူၼ်း တီႈဝၢၼ်ႈလႄႈၸိူင်ႉၼႆၶႃႈၼေႃႈ တေဢမ်ႇသင် ၵၢင်ၶမ်ႈၵၢင်ၶိုၼ်း မၢင်ပွၵ်ႈၵေႃႈ ၼင်ႈတူၺ်းလိူၼ်တူၺ်းလၢဝ် ႁဵတ်းၸိူင်ႉၼႆၼေႃႈ။ ပေႃးႁၼ်လၢဝ်ႁၼ်လိူၼ်ဢွၵ်ႇမႃးၵေႃႈ ယုၵ်ႉမိုဝ်းဝႆႈ ယွၼ်းသူးႁႂ်ႈယူႇလီမီးငိုၼ်း ႁႂ်ႈမီးမင်ႇၵလႃႇၼႆၼႃႇၼေႃႈ။ ၶိုၼ်းၼႆႉပဵၼ်ၶိုၼ်းယွၼ်းသူးၼႆၶႃႈ ပဵၼ်ၶိုၼ်းဝၼ်းထီႉ 25 ၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈၼႆႉၵေႃႈ သမ်ႉတေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းထႅင်ႈ။ ဢၼ်ၼႆႉပဵၼ်လွင်ႈယႂ်ႇၶႃႈၼႃႇ။ ဢၼ်ၼႆႉပဵၼ် မိၵ်ႈမၢႆယႃႈယႃ ဢၼ်ႁွင်ႈၵၢၼ်ၾၢႆႇပၢႆးယူႇလီၶဝ် လႆႈဢွၵ်ႇမႃး ပိုၼ်ၽၢဝ်ႇပၼ်ၾၢင်ႉႁဵတ်းၼႆၶႃႈဢေႃႈ။ ယႃႈယႃဢၼ်ၼႆႉ ၽႄႈဝႆႉၼၼ်ႉၼႃႇ ယဝ်ႉၵေႃႈ မီးၵူၼ်းတင်းၼမ်တင်းလၢႆ တီႈဢၼ်ၵႂႃႇသိုဝ်ႉမႃးၵိၼ်ၶႃႈၼေႃႈ။ ယႃႈၼၼ်ႉ ဢၼ်လိၵ်ႈတီႈတႅမ်ႈဝႆႉၼၼ်ႉ ၶဝ်ၵေႃႈတေလၢတ်ႈဝႃႈ မၼ်းတေၸွႆႈပၼ် ၶူပ်းၶူပ်းၶိုၼ်းၶိုၼ်း ႁူဝ်ၶဝ်ႇၶိုၼ်ႈ ႁူဝ်ၶဝ်ႇၶတ်း လုပ်ႇၶိုၼ်ႈလုပ်ႇ ၸဵပ်းလင်ၸဵပ်းဝႃႈ ယဝ်ႉၵေႃႈ တိၼ်ၼဵတ်းမိုဝ်းၼဵတ်းဝႃႈ ဢၼ်ၸိူဝ်းၼႆႉၼေႃႈ မၼ်းၸွႆႈလႆႈ ဝႃႈသင်ဝႃႈၸိူဝ်းၼႆႉၼေႃႈ။ ယဝ်ႉၵေႃႈ ၶၢႆဝႆႉယူႇႁဵတ်းၼႆၶႃႈ။ တၢင်းၾၢႆႇပၢႆးယူႇလီၶဝ်ၼၼ်ႉၼႆႉ ၶဝ်ၵေႃႈလႆႈထတ်းႁၼ်ႁေ လႆႈႁူႉဝႃႈ ယႃႈယႃၸိူဝ်းၼႆႉၼႆႉ မၼ်းလေႃးဝႆႉ သတႄးရွႆႉ ႁဵတ်းၸိူင်ႉၼႆ ပေႃးဝႃႈၵိၼ်ၵႂႃႇႁိုင်ႁိုင်ၼႆ မၼ်းတေတိူဝ်ႉတပ်းတိူဝ်ႉတၢႆ တိူဝ်ႉလုပ်ႇၶႃႈ။ တိူဝ်ႉလုပ်ႇႁေ တိူဝ်ႉပႃးတၢႆ တေႁဵတ်းႁႂ်ႈၸႂ်သၼ်ႇ ၸႂ်ႁွပ်ႇ ၸႂ်မႆႈ ပၼ်ႁွတ်ႈၸႂ်ယွင်ႈယွင်ႈယႅင်ႈယႅင်ႈ ႁဵတ်းၸိူင်ႉၼႆ ၸၢင်ႈပဵၼ်မႃးလႆႈပႃးၸွမ်းၼႆၶႃႈ။ ဢေႃႈ ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈၾၢင်ႉ ယႃႇပေၵိၼ်ယဝ်ႉၼႆၶႃႈဝႃႈ မၼ်းၸၢင်ႈပဵၼ်ၽေးတေႃႇပၢႆးယူႇလီ တေႃႇတူဝ်ၶိင်းတူဝ်ၸဝ်ႈၵဝ်ႇႁဵတ်းၼႆၶႃႈ။ ယႃႈယႃၸိူဝ်းၼႆႉၼႆႉ ၶဝ်တေၶၢႆၸွမ်းၵၢတ်ႇ ၸွမ်းသႅင်ႇ ၸွမ်းလၢၼ်ႉၶႃႈၼေႃႈ။ ႁူပ်ႉထူပ်းႁၼ်လၢႆဝဵင်း တီႈဝဵင်းၵဵင်းမႆႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၸႄႈဝဵင်းသႃလၽီး လွႆသၵဵတ်း ၸႄႈသၼ်သၢႆးလႄႈ ၸိူဝ်းၼႆႉ ႁဵတ်းၼႆလႄႈ ႁဵတ်းၼၼ်ၵေႃႈ ၶၢႆၸွမ်းဢွၼ်ႊလၢႆႊလႄႈ ၸိူဝ်းၼႆႉၵေႃႈ မီးပႃးႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ယႃႈယႃ ပေႃးပဵၼ်ယႃႈၸုမ်ႇၸိူင်ႉၼႆ ၶႅၼ်းပဵၼ်ၽေးၼႃႇၶႃႈၼေႃႈ။ ယႃႇပေလႃႈလႄႈၵိၼ်လႃးလႃးဝႃႈ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ၶႃႈ ၼႆႉၵေႃႈပဵၼ်ၼႂ်းတွၼ်ႈၶွင်ယႃႈယႃၶႃႈ ႁႂ်ႈၸၢင်ႈလႆႈၾၢင်ႉသတိၵၼ်ၼႆၶႃႈဢေႃႈ။ တွၼ်ႈၼႆႉတႄႉၵေႃႈ မီးၼင်ႇၼႆၶႃႈၼေႃႈ ၶေႃႈမုၼ်းဢၼ်လႆႈဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၶႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ၽွင်ႈတွင်ႈတၵ်ႉၵၼ်မႃးလႆႈၶႃႈၼႃႇ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၶႂ်ႈၽိူမ်ႉထႅမ်ၶေႃႈမုၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ ပဵၼ်ၵူၼ်းဝၼ်းပုတ်ႉ ဢေႃႈ ၵူၼ်းဝၼ်းပုတ်ႉၶႃႈၼေႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပီႈၸၢႆးၸၢႆးႁဝ်းၶႃႈ တႅမ်ႈမႃး သိုၵ်းၼႆႉ ဢမ်ႇဝႃႈမိူင်းတေႃႇမိူင်း ၸုမ်းတေႃႇၸုမ်း ၽႂ်လႂ်ၵေႃႈဢမ်ႇၵူဝ်ၽႂ် ၽႂ်လႂ်ၵေႃႈႁိုဝ်ၵူဝ်ၽႂ်ၼႆၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ သွၼ်ဝႃႈ ၵၢမ်ႇလီၵႂႃႇၶႃႈၼေႃႈ တီႈဢမေႇရိၵၢၼ်ႇ ဢီႇရၢၼ်း ဢိတ်ႇသရေးၶဝ်ၼႆႉၵေႃႈ လႆႈဢုပ်ႇဢူဝ်းၵၼ်လႆႈၶႃႈၼႃႇ။ ပေႃးဢမ်ႇၼၼ်တႄႉၵေႃႈ ပဵၼ်လွင်ႈတီႈဢၼ်လီမႆႈၸႂ်ဝႆႉယူႇၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ၼၢင်းယိင်းသမ်ႉ ၶႅၼ်းလီလႆႈမႆႈၸႂ်တၢင်ႇၼႃႇယဝ်ႉ ပေႃးဝႃႈၵႂႃႇတီႈၼႂ်းသႅင်ႇမူၼ်ႈသိူဝ်းၼႆ ၸၢင်ႈသုမ်းတူဝ်ပဵၼ်မႄႈမွၵ်ႇယႃႈၼၼ်ႉၶႃႈယဝ်ႉယိုင်ဝႃႈၼေႃႈ။ ဢေႃႈၶႃႈ ၸႂ်ႈတႄႉၶႃႈၼေႃႈ မၼ်းလီမႆႈၸႂ်တႄႉတႄႉၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ လၢႆလၢႆမဵဝ်းၶႃႈၼေႃႈ ဢမ်ႇဝႃႈတေပဵၼ်လွင်ႈယႃႈမဝ်းၵမ် လွင်ႈသႅင်ႇမူၼ်ႈသိူဝ်းၼႆႉ မိူၼ်ႁၢင်ႈမီးၼမ်မႃးၶႃႈၼေႃႈ ပီႈၼွင်ႉၶႃႈ။ ၸင်ႇဝႃႈၼၼ်ၶႃႈ လင်လင်မႃးၼႆႉ ၵႆႉၵႆႉလႆႈငိၼ်းႁဵတ်းၸိူင်ႉၼႆၶႃႈၼေႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁေၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဝၼ်းသဝ်မႅၼ်ႈတႄႉယဝ်ႉၶႃႈ လႆႈၸႂ်ထွမ်ႇတႄႉ ဢေႃႈ ၸႂ်ႈႁႃႉ ပေႃးၼၼ်တေၶတ်းၸႂ်ဢဝ်မႃးပိုၼ်ၽႄႈပၼ်ၶႃႈၼႃႇ။ မၼ်းပဵၼ်ၼိုင်ႈဝူင်ႈၶႃႈၼေႃႈ တႃႇၼိုင်ႈဝူင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၶဝ်ႁေႃးၼႆႉ မေႃလူမေႃတူၺ်းၶဝ် ပိူၼ်ႈႁေႃးၼႆႉ မၼ်းတေမီးၵဵဝ်ႇၸႃႇတႃႇ ဝၼ်းလႂ်ဝၼ်းၼၼ်ႉ ဝူင်ႈလႂ်ဝူင်ႈၼၼ်ႉ ယဝ်ႉၵေႃႈလိူၼ် ၸိူဝ်းၼႆႉၼႃႇၼေႃႈ။ ဢေႃႈၶႃႈ ပေႃးပဵၼ်ဝူင်ႈၼႆႉၼႃႇ မၼ်းတေလီသူၼ်ၸႂ်လီၶႃႈၼေႃႈ 7 ဝၼ်းၵေႃႈလႅၵ်ႈလၢႆႈၼႆႉ ၵဵဝ်ႇၸႃႇတႃႇၵူၼ်းႁဝ်းၶႃႈၼႆႉ မၼ်းလႅၵ်ႈလၢႆႈၶႃႈၼႃႇ။ ၵွပ်ႈၼၼ်လႄႈ ပီႈၼွင်ႉၶႃႈ တီႈဢၼ်ဝႃႈ ယၢမ်ႈၵႂႃႇတူၺ်းၵဵဝ်ႇၸႃႇတႃႇတီႈၼၼ်ႈတီႈၼၼ်ႈ မေႃလူမေႃႁၢင်ႈၶဝ်တၵ်ႉသင်သင် ၸိူင်ႉၼၼ်ၸိူင်ႉၼၼ်ၼႆႉ ပေႃးဝႃႈပိူၼ်ႈတၵ်ႉဢမ်ႇလီႁႃႉသင်ႁႃႉၼႆ ပီႈၼွင်ႉၶႃႈ ယႃႇပေတူၵ်းၸႂ်ႁႅင်းၼႃႇၶႃႈၼေႃႈ။ ယွၼ်ႉဝႃႈမၼ်းဢမ်ႇၸႂ်ႈဝႃႈမၼ်းတေဢမ်ႇလီတႃႇသေႇၶႃႈၼႃႇ။ မၼ်းလႅၵ်ႈလၢႆႈတႃႇသေႇ မိူၼ်ၸိူင်ႉၼင်ႇ ပီႈၼွင်ႉမၢင်ၸိူဝ်း ၵႂႃႇၸူးမေႃလူမေႃတူၺ်းၶဝ် ပိူၼ်ႈတၵ်ႉဝႃႈ ပဵၼ်ၵူၼ်းတီႈၵၢမ်ႇဢမ်ႇလီဝႃႈ ဢမ်ႇမီးၵၢမ်ႇၽူဝ်ဝႃႈ ဢမ်ႇမီးၵၢမ်ႇမေးဝႃႈ ဝႃႈသင်ဝႃႈၸိူင်ႉၼႆ မၢင်ပွၵ်ႈမၼ်းတေမီး ဢမ်ႇၸႂ်ႈႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၶႃႈၵႂႃႇ ယႃႇပေတူၵ်းၸႂ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ၼိုင်ႈလိူၼ်ႁႃႈ ၵႃႈႁိုဝ်ၼႆ ၵဵဝ်ႇၸႃႇတႃႇႁဝ်းၼႆႉ မၼ်းပိၼ်ႇၼႆႉၶႃႈ မၼ်းဢမ်ႇမိူၼ်ၵဝ်ႇၶႃႈၼေႃႈ။ မိူၼ်ၼင်ႇလိူၼ်ၼႆႉဢမ်ႇလီၼႆ လိူၼ်ၼႃႈလီၵေႃႈပဵၼ်လႆႈၸိူင်ႉၼႆၶႃႈဢေႃႈ။ မၼ်းတေလီႁႃႉ မၼ်းတေလီတိူဝ်းမႃးႁႃႉ ႁၢႆႉတိူဝ်းမႃးၼၼ်ႉတႄႉၵေႃႈ ယူႇတီႈပၢႆးဝူၼ်ႉလႄႈ လွင်ႈႁဵတ်းသၢင်ႈႁဝ်းၼၼ်ႉယဝ်ႉၼႆၶႃႈ။ ပီႈၸၢႆးၶမ်းပၢင်ႇ ဝၼ်းၸၼ် ဢေႃႈ ပဵၼ်ဝၼ်းၸၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ။ မၼ်းထိုင်ၶၢဝ်းယၢမ်းၵႃႈပၢၼ်မၼ်းယဝ်ႉၼႆၶႃႈ။ ယဝ်ႉၵေႃႈ ပီႈႁဝ်းၶႃႈ တႆးႁဝ်းလူဝ်ႇလၵ်းလႅမ်ယဝ်ႉ ၸႂ်ႈၶႃႈ ႁဝ်းလူဝ်ႇလႆႈလၵ်းလႅမ်ၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈသင်သေဢမ်ႇဝႃႈၼႆၶႃႈၼေႃႈ လွင်ႈလၵ်းလႅမ်ဝႃႈသင်ဝႃႈၸိူင်ႉၼႆၼႆႉ မၼ်းလီၼႃႇၶႃႈၼေႃႈ။ ပေႃးဝႃႈႁူပ်ႉပၼ်ႁႃဢီႈသင်မႃးၼႆၵေႃႈ ၸႂ်ႉလၢႆးတၢင်း ၵႃႈလႄႈဝႃႈၸိူင်ႉႁိုဝ် လၵ်းလႅမ်ႁႂ်ႈၵႄႈလိတ်ႈၼႆၸိုင် မၼ်းၵေႃႈဢမ်ႇတိူဝ်ႉၶိုၵ်ႉ ၽွၼ်းတုမ်ႉယွၼ်ႈဢီႈသင်ၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ႁႂ်ႈၶဝ် မႂ်ႇသုင်ၶႃႈ သၢႆမွၵ်ႇႁွမ် ဝႃႈဢေႃႈၶႃႈ။ မႂ်ႇသုင်ၶႃႈ ယိၼ်းလီၸူမ်း တီႈတွင်ႈတၵ်ႉမႃးၶႃႈ။ မိူဝ်ႈလဵဝ် ၼမ်ႉထူမ်ႈတီႈမိူင်းၶႄႇ ၸႂ်ႈယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းမူႇၵေႃႉၶႃႈၼႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။